မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈၵေႃႈ 2115 ၼီႈ။ ၶမ်ႈၶိုၼ်းၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 6 မူင်း 6 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉမႃးၺႃးၵၼ် တင်းၶႃႈၸဝ်ႈယုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸဝ်ႈယုမ်ႇ တေဢဝ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇ ပၢင်တိုၵ်းၼႆႉၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းလွႆတဢၢင်း TNLA ပိုတ်းယိုဝ်းၵၼ်ႁၢဝ်ႈႁႅင်း တီႈဝၢၼ်ႈတေႃႉသၢင်ႇ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းလွႆ TNLA တင်ႈၸႂ်ယိုဝ်း ၵွင်ႈယိုဝ်းမၢၵ်ႇ ႁူတ်းသႂ်ႇၼႂ်းႁိူၼ်းၵူၼ်းဝၢၼ်ႈပၢင်ၶႅမ် လႄႈ တိူဝ်ႉၺႃးႁိူၼ်းၵူၼ်းဝၢၼ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်သွင်ႁူဝ်ၶေႃႈၶၢဝ်ႇၼႆႉၼေႃႈ။ ဢေႃႈၶႃႈ ပၢင်တိုၵ်းဝၼ်းမိူဝ်ႈၼႆႉ သင်ဝႃႈပီႈၼွင်ႉၶႃႈ လႆႈတူၺ်းလၢႆႉသူတ်းၼႆ ႁဝ်းၶႃႈတေလႆႈႁၼ်ဝႃႈ ပီႈၸၢႆး ဢုတ်ႉတမ ၼႆႉၼေႃႈ ၵေႃႈလႆႈလၢတ်ႈၵဵဝ်ႇလူၺ်ႈလွင်ႈပၢင်တိုၵ်းဝၼ်းမိူဝ်ႈၼႆႉၶႃႈ ၼႂ်းဝၢၼ်ႈတေႃႉသၢင်ႇၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS သိမ်းလႆႈ တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ယဝ်ႉၵမ်ႈၽွင်ႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၸုမ်း TNLA တႃႉၽူင်းၵျေႃႇ ၶဝ်သူႈဢမ်ႇလႆႈလႄႈ လႆႈထွႆလူင်းလွႆၵႂႃႇၵမ်ႈၽွင်ႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ယၢမ်းလဵဝ် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ဝႅတ်ႉလွမ်ႉသိုၵ်းလွႆဝႆႉ ၵူႈႁူးၵူႈတၢင်း ၵူႈၽၢႆႇၵေႃႈဝႃႈလႆႈၶႃႈ။ တႃႇၶဝ်တေထႅမ်ႁႅင်းသိုၵ်းၶိုၼ်ႈမႃးၼၼ်ႉ ဝူၼ်ႉဝႃႈယၢပ်ႇတႄႉၼႆႉၼေႃႈ။ ၵူၺ်းၵေႃႈ မီးၸုမ်းဢူၺ်းလီ သိုၵ်းပွတ်းႁွင်ႇ ဢမ်ႇဝႃႈတေပဵၼ် တပ်ႉသိုၵ်းၶၢင် KIA ယဝ်ႉၵေႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ဢမ်ႇႁူႉဝႃႈပႃး တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးႁႃႉ ဢၼ်ၼႆႉၵေႃႈ တေပႃးၵေႃႈလႆႈ ဢမ်ႇပႃးၵေႃႈ ၸၢင်ႈပဵၼ်လႆႈမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ မီးဝႆႉယူႇထႅင်ႈ ၸွမ်းတိၼ်လွႆၼႆႉၼေႃႈ။ သင်ဝႃႈတေၶိုၼ်ႈမႃးၽိူမ်ႉထႅမ်ႁႅင်းသိုၵ်းထႅင်ႈ တီႈၼိူဝ်လွႆၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၵေႃႈယူႇဝႆႉၽၢႆႇၼိုင်ႈတၢင်းၼိုင်ႈၼႆႉၼေႃႈ။ ယဝ်ႉၵေႃႈ ၸုမ်းသိုၵ်း TNLA ၸုမ်းတႃႉၽူင်းၵျေႃႇ သမ်ႉယူႇဝႆႉၼိူဝ်လွႆထႅင်ႈတၢင်းၼိုင်ႈၼႆႉၼေႃႈ။ ၵူၺ်း ဢၼ်ၼႆႉၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ဝႅတ်ႉလွမ်ႉဝႆႉယူႇၸွမ်း တိၼ်လွႆၵေႃႈမီး ၸွမ်းၼိူဝ်လွႆၵေႃႈမီးၶႃႈ။ ဢၼ်ၼႆႉၶႃႈ တႃႇၶဝ်တေမႃးထႅမ်ႁႅင်းသိုၵ်းၼၼ်ႉ ဝူၼ်ႉဝႃႈ ၵိၼ်ၸႂ်ဝႆႉၼႆႉၼေႃႈ ဢမ်ႇငၢႆႈၶႃႈ။ ဢၼ်ၼႆႉၶႃႈ ၵေႃႈဝႃႈ ၸဝ်ႈၶႅၵ်ႇ တိုၼ်းဢမ်ႇပေႉၸဝ်ႈႁိူၼ်းလႆႈၶႃႈ။ ႁဵတ်းၸိူင်ႉႁိုဝ်မႃးၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ယဝ်ႉၵေႃႈ ပဵၼ်တပ်ႉသိုၵ်း တီႈဢၼ်ယူႇမႃး ပီယၢဝ်းၶၢဝ်းႁိုင်ၶႃႈ။ ဢမ်ႇၸႂ်ႈဝႃႈ တိုၵ်ႉၵေႃႇတင်ႈမႃး 9 ပီ 10 ပီ မိူၼ်ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ တိုၵ်ႉပေႃႇတိုၵ်ႉပဵၼ် တိုၵ်ႉမီးမႃးၵူၺ်း တေမႃးတိုၵ်းမႃးတေႃး ႁႂ်ႈပေႉတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆးၼၼ်ႉ ဝူၼ်ႉဝႃႈ တေယၢပ်ႇယူႇၶႃႈ ဢမ်ႇငၢႆႈၼႆႉၼေႃႈ။ ၵေႃႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ၵေႃႈၵေႃႇတင်ႈမႃး ၶၢဝ်းတၢင်း လၢႆသိပ်းပီမိူၼ်ၵၼ်ၶႃႈ။ ႁွတ်ႈတေႃႇထိုင်ယၢမ်းလဵဝ်ၼႆႉၼေႃႈ တေလႆႈဝႃႈ မီးတၢင်းႁူႉတၢင်းႁၼ်လႄႈ ပၢႆးႁူႉပၢႆးႁၼ် ၼမ်ၵႂႃႇ တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၶႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၶၢဝ်ႇ ၶေႃႈထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၼႆႉ RCSS လႄႈ SSA လႄႈ TNLA ပိုတ်းယိုဝ်းၵၼ်ႁၢဝ်ႈႁႅင်း တီႈတေႃႉသၢင်ႇ။ တပ်ႉသိုၵ်းၸိုင်ႈတႆး RCSS လႄႈ SSA လႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈႁိမ်းဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 1 2021 ၶႃႈ လိူၼ်ၸဵင်လွင်ႈ 6 ၶမ်ႈ ပီတႆးၵေႃႈ 2115 ၼီႈ ၶၢဝ်းယၢမ်းၵၢင်ၼႂ်ၸဝ်ႉ 6 မူင်း သွင်ၽၢႆႇပိုတ်းယိုဝ်းၵၼ် တီႈႁိမ်းဝၢၼ်ႈတေႃႉသၢင်ႇ ႁၢဝ်ႈႁႅင်းဝႆႉလႄႈ ထိုင်မႃးၶၢဝ်းယၢမ်းၵၢင်ဝၼ်း 11 မူင်း ၵေႃႈ သိုၵ်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၼ်ဝႆႉယူႇၼႆယဝ်ႉ။ ၸဝ်ႈႁၢၼ်ၶမ်းၸၢမ်ႇ ၽူႈၶၢၼ်ပၢၵ်ႇ RCSS/SSA လၢတ်ႈဝႃႈ ၵူၼ်းသိုၵ်း RCSS လႄႈ SSA တူင်ႉၼိုင်ၼႂ်းပိုၼ်ႉတီႈသေ ထတ်းႁၼ် မၢၵ်ႇယဵပ်ႇမၢၵ်ႇၽႃႇ ၶွင်သိုၵ်း TNLA လႄႈ ၼင်ႇႁိုဝ်တေဢမ်ႇပဵၼ်ၽေး တေႃႇၵူၼ်းဝၢၼ်ႈၵူၼ်းမိူင်း ၵူၼ်းသိုၵ်း မႃႉလႃး ဝူဝ်းၵႂၢႆးၼၼ်ႉ လႆႈပူတ်းယႃႉမၢၵ်ႇပႅတ်ႈ။ ယွၼ်ႉလွင်ႈၸိူဝ်းၼႆႉသေ TNLA ၸၢင်ႈၵႂႃႇယိုဝ်း RCSS မိူဝ်ႈယၢမ်းၵၢင်ဝၼ်းၼႆႉၵေႃႈ သိုၵ်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၼ်ဝႆႉယူႇ ဝႃႈၼႆ။ ပၼ်ႁႃၵၢၼ်သိုၵ်း တပ်ႉသိုၵ်းၸိုင်ႈတႆး RCSS လႄႈ SSA လႄႈ သိုၵ်းလွႆတဢၢင်း TNLA ၼႆႉ တႄႇၶဵင်ႈၶႅင်ၵၼ်မႃး မိူဝ်ႈလိူၼ် 2020 ၼႆႉၼေႃႈ ပူၼ်ႉမႃးၼၼ်ႉယဝ်ႉၼႆႉၼေႃႈ။ လွင်ႈၼႆႉ ပဵၼ်ပၢင်တိုၵ်းၵၼ် ပွၵ်ႈၵမ်းၼႆႉၼႆႉၼေႃႈ ပဵၼ်ၽၢႆႇ TNLA သၢင်ႈၶိုၼ်ႈဢွၼ်တၢင်းယူႇယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈပၢင်တိုၵ်း လႆႈပဵၼ်ယူႇယၢမ်းလဵဝ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ၶိုၼ်ႈမႃးလေႃႇတိုၵ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ လၢႆပွၵ်ႈယဝ်ႉၵေႃႈ လၢႆၵမ်း။ ၼႂ်းၶၢဝ်းတၢင်း 1 လိူၼ်ပၢႆၼႆႉၵူၺ်းၼႆႉၼေႃႈ ပဵၼ်ပၢင်တိုၵ်းၵၼ် ၼမ်တႄႉတႄႉၶႃႈ လၢႆပွၵ်ႈယဝ်ႉၵေႃႈ လၢႆၵမ်းၼႆႉၼေႃႈၵူၺ်း။ ၸုမ်းသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၵေႃႈ ဢမ်ႇပေႉလႆႈလႄႈ လႆႈထွႆလႅၼ်ႈလူင်းလွႆၵႂႃႇယဝ်ႉၼႆႉၼေႃႈၵူၺ်း။ ထွႆလူင်းၵႂႃႇသေတႃႉၵေႃႈ ဢမ်ႇပႆႇထွႆသဵင်ႈမူတ်းၶႃႈ တိုၵ်ႉမီးဝႆႉယူႇၵမ်ႈၽွင်ႈၼႆႉၼေႃႈ။ ၵွပ်ႈၼၼ် ပၢင်တိုၵ်းၸၢင်ႈၵိူတ်ႇၶိုၼ်ႈလႆႈ ယဝ်ႉၵေႃႈ ၸၢင်ႈပဵၼ်ပၢင်တိုၵ်းၵၼ်ၵႂႃႇလႆႈထႅင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယၢင်ႇပီႈၼွင်ႉၶႃႈ တေလႆႈႁၼ်ၼႆႉ ၼႂ်းၶၢဝ်ႇ မၼ်းတေပဵၼ် ၾဵတ်ႉပုၵ်ႉ ယူႇထုပ်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ လွႆတီႈဢၼ်ပဵၼ်ပၢင်တိုၵ်းၵၼ်ယူႇၼၼ်ႉၼႆႉၼေႃႈ ၵေႃႈပဵၼ်ယူႇၼႂ်းဝၢၼ်ႈတေႃႉသၢင်ႇၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်းၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ လႆႈထွႆလူင်းလွႆၵႂႃႇ ၵွပ်ႈဝႃႈ သူႈ RCSS ဢမ်ႇလႆႈၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပေႉလႆႈလႄႈ လႆႈထွႆလူင်းၵႂႃႇ ၵမ်ႈၽွင်ႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းလွႆ မီးလွင်ႈမၢတ်ႇၸဵပ်း တင်းၼမ်မိူၼ်ၵၼ်ၶႃႈ။ ၵူၺ်းလွင်ႈလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ၵွပ်ႈဝႃႈ သိုၵ်းတိုၵ်းၵၼ်ၼႆႉၵေႃႈ မိူၼ်ၶႆႇလေႃႇၵၼ်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ႁူၺ်ႇၼိုင်ႈဢမ်ႇတႅၵ်ႇၵေႃႈ ႁူၺ်ႇၼိုင်ႈတိုၼ်းတေတႅၵ်ႇၼႆႉၼေႃႈ။ ၵွပ်ႈဝႃႈ ဝၢႆႇပၢၵ်ႇၵွင်ႈၸူးၵၼ် ယိုဝ်းၵၼ် ဢၼ်ၼႆႉ ဝူၼ်ႉဝႃႈ မၼ်းတေၸပ်းၵၼ်ဢမ်ႇႁၢင်ႉၼႆႉၼေႃႈ။ ၵွပ်ႈဝႃႈ ဢဝ်မၢၵ်ႇၵွင်ႈ မၢၵ်ႇမိုဝ်းၸိုၼ်းယၢမ်း မႃးပိုတ်းယိုဝ်းၵၼ် ဢဝ်မၢၵ်ႇမႃးပွႆႇသႂ်ႇၵၼ် ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ် ပၢင်တိုၵ်း တေလႆႈႁၼ်ဝႃႈ ၶႂ်ႈပဵၼ်ယူႇၵူႈမိူဝ်ႈၵူႈဝၼ်းၼႆၵေႃႈ ဝႃႈလႆႈၶႃႈ ၼႂ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ၼၼ်ႉၼႆၵေႃႈ ႁဝ်းၶႃႈ မႃးသိုပ်ႇတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ လွင်ႈသိုၵ်း TNLA တင်ႈၸႂ်ယိုဝ်းၵွင်ႈ ယိုဝ်းမၢၵ်ႇႁူတ်းသႂ်ႇ ၼႂ်းဝၢၼ်ႈပၢင်ၶႅမ် လႄႈ တႄႉၺႃးႁိူၼ်းၵူၼ်းဝၢၼ်ႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 1 2020 ပူၼ်ႉမႃးၼၼ်ႉၼႃႇ ၸုမ်းသိုၵ်း TNLA ၶဝ်ႈယူႇၼွၵ်ႈဝၢၼ်ႈသေ ႁဵတ်းပၢင်တိုၵ်းၽၢႆႇလဵဝ်သေ တင်ႈၸႂ်ယိုဝ်းၵွင်ႈယိုဝ်းမၢၵ်ႇလူင် သႂ်ႇၼႂ်းဝၢၼ်ႈပၢင်ၶႅမ် ဢိူင်ႇဝၢၼ်ႈၸၢမ် မိူင်းမူႉ ၸႄႈဝဵင်းၼမ်ႉတူႈ ႁိုင်မွၵ်ႈၶိုင်ႈၸူဝ်ႈမူင်းပၢႆပၢႆလႄႈ ႁဵတ်းႁႂ်ႈမၢၵ်ႇၵွင်ႈ မၢၵ်ႇလူင် ၸုမ်း TNLA ၶဝ်လႆႈတူၵ်းတႅၵ်ႇ တိူဝ်ႉၺႃးမႅၼ်ႈႁိူၼ်းၵူၼ်းဝၢၼ်ႈ ပၢင်ၶႅမ် လၢႆလင်လႄႈ မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈၵျွင်းမုၼ်ၸဝ်ႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းတီႈသိုၵ်းလွႆတဢၢင်း TNLA လႆႈယိုဝ်းၵွင်ႈလူင် ယဝ်ႉၵေႃႈ ယိုဝ်းမၢၵ်ႇလူင် တူၵ်းသႂ်ႇၼႂ်းႁိူၼ်းၵူၼ်းဝၢၼ်ႈၼၼ်ႉ ပဵၼ်ႁိူၼ်းၽႂ်လၢႆလၢႆၼႆ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆၼေႃႈ။ ႁိူၼ်းၵူၼ်းဝၢၼ်ႈ ဢၼ်မၢၵ်ႇလူင်တူၵ်းသႂ်ႇလႄႈ မၢၵ်ႇၵွင်ႈတိူဝ်ႉၺႃးၼၼ်ႉတႄႉ ၼိုင်ႈ ႁိူၼ်းလုင်းသၢင်ႇဢွင်ႇ မၢၵ်ႇလူင်တိူဝ်ႉၺႃး လႄႈ လႆႈၵွႆတင်းၼမ်။ သွင် တူၵ်းတႅၵ်ႇသႂ်ႇၼႂ်းသူၼ် ၽူႈၵွၼ်းဢိူင်ႇ ၸၢႆးထုၼ်းၵျေႃႇ ၼိုင်ႈလုၵ်ႈ။ သၢမ် တူၵ်းသႂ်ႇၼႃႈႁိူၼ်းလုင်းသၢင်ႇၼွင်ႉ ၼိုင်ႈလုၵ်ႈ။ သီႇ တူၵ်းသႂ်ႇၼႂ်းဝၢင်းႁိူၼ်း လုင်းၼႃႇလိင်ႇ ပႃႇမျႃႉ ၼိုင်ႈလုၵ်ႈ။ ႁႃႈ မၢၵ်ႇၵွင်ႈတိူဝ်ႉၺႃးၸွမ်းႁိူၼ်းလုင်းဝႃႈလိင်ႇ ၼိုင်ႈလုၵ်ႈ။ ႁူၵ်း မၢၵ်ႇၵွင်ႈတိူဝ်ႉၺႃးၸွမ်းႁိူၼ်းပႃႈမူၼ်း ၼိုင်ႈလုၵ်ႈ။ ၸဵတ်း မၢၵ်ႇၵွင်ႈတိူဝ်ႉၺႃးၸွမ်းသိင်ႇလုင်းမူးၼီႇ ႁူၵ်းလုၵ်ႈ။ လိူဝ်သေၼၼ်ႉဢမ်ႇၵႃး ဢၼ်ၸုမ်းသိုၵ်း TNLA ၶဝ် သွၵ်ႈတဝ်ဢဝ်လၢႆ ၵိၼ်ၵႆႇၵူၼ်းဝၢၼ်ႈၼၼ်ႉတႄႉ ၼိုင်ႈ လုင်းသၢင်ႇဢွင်ႇ ၵႆႇ 11 တူဝ်၊ သွင် လုင်းဢႅၼ် ၵႆႇႁူၵ်းတူဝ်၊ သၢမ် လုင်းသၢင်ႇၵျၢၼ်ႇ ၵႆႇထႅင်ႈႁူၵ်းတူဝ်၊ သီႇ လုင်းလူး ၵႆႇသွင်တူဝ် ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ တင်းသဵင်ႈတင်းမူတ်းၼႆႉ မႅၼ်ႈယူႇ ၵႆႇ 20 ၵႂႃႇတူဝ်ၼႆႉၼေႃႈ။ တေလႆႈႁၼ်ဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ဢဝ်မၢၵ်ႇလူင်ၵွင်ႈလူင် ႁဵတ်းပၢင်တိုၵ်းၽၢႆႇလဵဝ်သေလႄႈ ယိုဝ်းသႂ်ႇ ႁိူၼ်းၵူၼ်းဝၢၼ်ႈၵူၼ်းမိူင်းသေဢမ်ႇၵႃး ပၢႆဢဝ်ၵိၼ်လၢႆပႃး ၵႆႇၵူၼ်းဝၢၼ်ႈထႅင်ႈတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ 20 ပၢႆမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ် လွင်ႈႁူၵ်ႉႁၢႆႉ လႄႈ လွင်ႈမိူၵ်ႈလိူင်ႈ မိူၵ်ႈမႆႈၶွင်ၸုမ်းသိုၵ်းဢူၺ်းလီပွတ်းႁွင်ႇ ၸုမ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ဢၼ်မႃးလေႃႉတိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ယူႇၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ ၵူၺ်းဢမ်ႇပႆႇပေႉလႆႈသေပွၵ်ႈၼႆႉၼေႃႈ။ ၵွပ်ႈဝႃႈ ၼႂ်းပိုၼ်ႉတီႈၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၵေႃႈ မီးဝႆႉတင်းၼမ်မိူၼ်ၵၼ်ၶႃႈ။ ၵွပ်ႈၼၼ် မၼ်းၵေႃႈဢမ်ႇငၢႆႈၼႆႉၼေႃႈ တႃႇတေမႃးလိုပ်ႈတိုၵ်း ယဝ်ႉၵေႃႈ တႃႇတေမႃးလိုပ်ႈလမ်း တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼၼ်ႉ ဝူၼ်ႉဝႃႈ ဢမ်ႇငၢႆႈၶႃႈ။ ၵွပ်ႈၼၼ် ပၢင်တိုၵ်းတေပဵၼ်ၵႂႃႇထႅင်ႈယူႇၶႃႈႁႃႉ ဢမ်ႇၼၼ် ပၢင်တိုၵ်းတေယဵၼ်လူင်းၵႂႃႇ ဢၼ်ၼႆႉၵေႃႈ ယူႇတီႈ တပ်ႉသိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇၵူၺ်းၼႆႉၼေႃႈ ဝႃႈပၢင်တိုၵ်းတေယဵၼ်လူင်းၵႂႃႇၶႃႈႁႃႉ ဢမ်ႇၼၼ် ပၢင်တိုၵ်းတေသိုပ်ႇပဵၼ်ၵႂႃႇထႅင်ႈ ဢၼ်ၼႆႉၵေႃႈ ႁဝ်းၶႃႈ ပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈဢွၼ်ၵၼ် ပိုတ်ႇထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ ဝႃႈလွင်ႈတၢင်း တေပဵၼ်မႃးထႅင်ႈၸိူင်ႉႁိုဝ်ၶႃႈ။ ဢေႃႈၶႃႈ လိူဝ်ၼၼ်ႉဢမ်ႇၵႃး ယင်းပၢႆၼႄၵူၼ်းဝၢၼ်ႈဝႃႈ ႁဵတ်းသင်သူႁၼ်ၼႃႇ သိုၵ်းၶေႃးလၢႆးမႃးယူႇၸွမ်း ႁိမ်းႁွမ်းဝၢၼ်ႈၼႆႉ ဢမ်ႇပွင်ႇၶၢဝ်ႇပၼ်ၶဝ်ၼႆသေ ၼႄတၢင်းၽိတ်းသႂ်ႇၵူၼ်းဝၢၼ်ႈထႅင်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ဢၼ်ပဵၼ်လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၶႃႈ တေလႆႈႁၼ်ဝႃႈ ယၢမ်းလဵဝ် သိုၵ်းလွႆတဢၢင်း TNLA ၶႂ်ႈမီးၵႂႃႇၸွတ်ႇတူဝ်ႈ မိူင်းတႆးပွတ်းႁွင်ႇၵေႃႈဝႃႈလႆႈၶႃႈ။ ဢမ်ႇဝႃႈတေပဵၼ် လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း ၵျွၵ်ႉမႄး ၸႃႉၵႂႃႇတႄႉ ၸိူဝ်းၼႆႉၶႃႈ တေဝႃႈလႆႈႁၼ်ဝႃႈ ပဵၼ်လႅၼ်လိၼ်တႆးၶႄႇ ဢၼ်ၼႆႉ သိုၵ်းဢူၺ်းလီပွတ်းႁွင်ႇ ပဵၼ်ဢူၺ်းလီၵၼ်သေလႄႈ လတ်းၽၢၼ်ႇၼႃႈလိၼ်ၵၼ် ၵႂႃႇပွင်ႇၵူႈတီႈၵူႈတၢင်းယဝ်ႉၶႃႈ။ ဝၼ်းမိူဝ်ႈၼႆႉ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႆႈထူပ်းတၢင်းယၢပ်ႇၽိုတ်ႇဝႆႉၶႃႈ။ ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼၼ်ႉ ဢမ်ႇႁွတ်ႈမိူဝ်းထိုင်လႆႈၼႆၼေႃႈ တၢင်းပွတ်းတွၼ်ႈၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၶႃႈ။ ၵွပ်ႈၼၼ် ႁဵတ်းသင်လႄႈ လွင်ႈတၢင်းပဵၼ်မႃးၸိူင်ႉၼၼ်ၼႆ ပေႃးၶႃႈၸၢႆးၼုမ်ႇတေမႃးထတ်းသၢင်တူၺ်း ပဵၼ်ၵွပ်ႈဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၶႅၼ်းၼႃႈတီႈၵၼ်ၶႃႈ ပွတ်းႁွင်ႇပွတ်းၸၢၼ်းၼႆႉၶႃႈ။ သင်ဝႃႈႁဝ်းၶႃႈ ဢမ်ႇဝႃႈၼႃႈတီႈၵဝ်ႇၼႃႈတီႈမႂ်ႇ ပွတ်းႁွင်ႇပွတ်းၸၢၼ်းၼႆ ပၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၵႂႃႇႁွတ်ႈၽႅဝ် ၵူႈဝၢၼ်ႈၵူႈဝဵင်း မီးတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်ၸုမ်းၵူၺ်းၼႆ ဢၼ်ၼႆႉ ပေႃႈမႄႈၵူၼ်းမိူင်း တေဢမ်ႇလႆႈထူပ်းတၢင်းယၢပ်ႇၽိုတ်ႇ ယဝ်ႉၵေႃႈ တေဢမ်ႇလႆႈၼမ်ႉတႃတူၵ်း မွၵ်ႇတႃယွႆႉ မိူၼ်ၼင်ႇၵူႈဝၼ်းၼႆႉၶႃႈ။ ဢၼ်ၼႆႉၵေႃႈဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ SSPP ၶူဝ်းၶဵဝ်ဝၢၼ်ႈႁႆး ဢဝ်ဢူၺ်းလီပဵၼ်ယႂ်ႇသေလႄႈ ပၼ်ၸၢဝ်းၶိူဝ်းပိူၼ်ႈ ၶဝ်မႃးပေႉၵိၼ်လူလၢႆ ႁႅမ်တၢႆ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵေႃႈတင်းၼမ်ၶႃႈ။ ၵွပ်ႈၼၼ် ဢၼ်ၼႆႉ ႁဝ်းၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ လႆႈမႆႈၸႂ်ၸွမ်းတႄႉၶႃႈ။ ၵွပ်ႈဝႃႈ ယၢမ်းလဵဝ် ပိုၼ်ႉတီႈဢၼ် သိုၵ်းဢူၺ်းလီပွတ်းႁွင်ႇ မႃးၵုမ်းၵမ်ဝႆႉၼၼ်ႉၼႆႉၼေႃႈ ပေႃႈမႄႈၵူၼ်းမိူင်း လႆႈထူပ်းတၢင်းယၢပ်ႇၽိုတ်ႇ ဢမ်ႇဝႃႈတေပဵၼ် ၵဵပ်းၶွၼ်ႇ ၸဝ်ႈလူတ်ႉၸဝ်ႈၵႃး ၸဝ်ႈလၢၼ်ႉၶၢႆသႅင်ႇ ယဝ်ႉၵေႃႈ ၸဝ်ႈၶွင်ပမ်ႉၼမ်ႉမၼ်း ၸႃႉၵႂႃႇၸိူဝ်းၼႆႉၶႃႈ။ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ ဢမ်ႇဝႃႈတေပဵၼ် ၸႄႈဝဵင်းတၢင်ႉယၢၼ်း လႃႈသဵဝ်ႈ ၼမ်ႉပွင်ႇ ၸႃႉၵႂႃႇၸိူဝ်းၼႆႉ သိုၵ်းလွႆတဢၢင်း TNLA ၸုမ်းတႃႉၽူင်းၵျေႃႇ ၵဵပ်းၶွၼ်ႇႁၢဝ်ႈႁၢဝ်ႈႁႅင်းႁႅင်းဝႆႉၶႃႈ။ ၵွပ်ႈၼၼ် သင်ဝႃႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆး ဢမ်ႇၵႂႃႇႁွတ်ႈ ယဝ်ႉၵေႃႈၵႂႃႇၽႅဝ်လႆႈၼႆၼေႃႈ ဝၼ်းမိူဝ်းၼႃႈမႃး တေလႆႈထူပ်းတၢင်းယၢပ်ႇၽိုတ်ႇထႅင်ႈၶႃႈ ၵူၼ်းဝၢၼ်ႈၵူၼ်းမိူင်း ၵွပ်ႈဝႃႈ သိုၵ်းလွႆ တေၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇၵူႈတီႈၵူႈတၢင်း ၼႂ်းမိူင်းတႆးပွတ်းႁွင်ႇယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ တေမႆႈၸႂ်ၵၼ်ဝႆႉၶႃႈ။ ၵွပ်ႈဝႃႈ သင်ဝႃႈသိုၵ်းလွႆၼမ်ၶိုၼ်ႈမႃးတိၵ်းတိၵ်းၼႆ ထႅမ်ႁႅင်းသိုၵ်းၶဝ်ၶဝ်ႈမႃးထႅင်ႈတင်းၼမ်ၼႆ ၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈထူပ်းတၢင်းယၢပ်ႇၽိုတ်ႇ ဢမ်ႇဝႃႈတေပဵၼ်လႆႈသၢင်ႈၶွၼ်ႇပၼ်ၶဝ် ဢမ်ႇဝႃႈတေလႆႈႁဵတ်းပၼ်ၶဝ် တီႈၶဝ်ယွၼ်းၼၼ်ႉၼႆႉၼေႃႈ ၵူႈၸိူဝ်ႉၵူႈလွင်ႈၵူႈမဵဝ်း ပဵၼ်ဝႆႉၸိူင်ႉၼၼ်ၶႃႈ။ သိုၵ်းလွႆလႄႈသိုၵ်းမၢၼ်ႈ ဢမ်ႇပေႃးၶႂ်ႈပိူင်ႈသင်ၵၼ်ၼႆႉၼေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်းၶႃႈ။ မၼ်းၼေႃႈ ပီႈၼွင်ႉၶႃႈ ယၢမ်ႈႁၼ်မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ် ၶၢဝ်ႇၶႃႈၸၢႆးယွတ်ႈၼုမ်ႇ ၼမ်ၼမ်ၶႃႈၼေႃႈ။ ပီႈၼွင်ႉၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးတေလႆႈထွမ်ႇၶၢဝ်ႇထွမ်ႇငၢဝ်းၵႂႃႇ ၵူႈဝၢၼ်ႈၵူႈဝဵင်းၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။